ႁူဝ်ၸႂ်ႁႃႉ ၸဵပ်းႁူဝ်ၶဝ်ႇႁႃႉၼႃႇ ႁဝ်းၶႂ်ႈပိၼ်ႇၶဝ်ႇၼႆၵေႃႈ တေလႆႈလဵၵ်းဝႆႉၶႃႈၼႃႇ တေဢဝ်ဢၼ်မႂ်ႇလႄႈ ပဵၼ်သတိဝ်းဝႆႉၼႃႇ ပေႃးလီဢိတ်းၼိုင်ႈၵေႃႈၼႃႇ ပဵၼ်သတိဝ်းမႃးသႂ်ႇဝႆႉၼႃႇ ၸႂ်ႉငိုၼ်းၼႆႉ သိုဝ်ႉမႃးသႂ်ႇ မႃးဢဝ်မႃးၽႃႇလႄႈ ဢဝ်မႃးၸေႃႉၼႃႇ ဢဝ်လဵၵ်းမႃး ပိူၼ်ႈႁွင်ႉတူဝ်သတိဝ်းမႃးယိင်း မႃးၸေႃႉသႂ်ႇၵေႃႈၼႃႇ မတ်ႉၵပ်းလုၵ်ႈႁဝ်းဢေႇ ႁဵတ်းၼၼ်ယူႇၼႂ်းတူဝ်ႁဝ်းၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ဢၼ်ႁဵတ်းလႆႈလီလိူဝ်ၼၼ်ႉၵေႃႈ ဢမ်ႇမီးဢဝ်တႄႉ တေပိၼ်ႇၼေႃႈ လိူဝ်သေဝႃႈ ဢဝ်ၶဝ်ႇတူႉၶဝ်ႇပွမ်မႃးသႂ်ႇၼႃႇ မႃးသႂ်ႇဝႆႉတီႈတူဝ်ၸဝ်ႈၵဝ်ႇဝႆႉၼႃႇ ဢၼ်ၼႆႉၵေႃႈၼႃႇ ၵွပ်ႈၼၼ်လႄႈ ၶႂ်ႈမႃး သူၼ်းတုမ်ႁႂ်ႈပီႈၼွင်ႉၶဝ်ၼေႃႈ ႁၼ်မႃးဝၢႆႇၼႃႈမႃးလုမ်းလႃးတူဝ်ၸဝ်ႈၵဝ်ႇၼႃႇ။ ၵူၺ်းၼႃႇ ၼိုင်ႈ ယႃႇပေႁဵတ်းႁႂ်ႈၼမ်ႉၼၵ်းတူဝ်ၸဝ်ႈၵဝ်ႇၼမ်ဢႃႇ။ ပေႃးဝႃႈၼမ်ႉၼၵ်းတူဝ်ၸဝ်ႈၵဝ်ႇၼမ်ၼႃႇ တူဝ်သမ်ႉပေႃးယႂ်ႇ ၼမ်ႉၼၵ်းသမ်ႉၼမ် ၶီႈပုမ်သမ်ႉယႂ်ႇ ၸိူင်ႉၼႆၵေႃႈ တေၸၢင်ႈၵႂႃႇတုမ်ႉတိူဝ်ႉသႂ်ႇၶႃႈၼႃႇၼေႃႈ။ ပိူၼ်ႈႁွင်ႉဝႃႈ ႁူဝ်ၶဝ်ႇၼေႃႈ ႁူဝ်ၶဝ်ႇမၼ်းတေလူႉတေၵွႆဝႆး ဝႃႈၵေႃႈမၼ်းႁပ်ႉၼမ်ႉၼၵ်းၼၼ်ႉၼႃႇၼေႃႈ။ ပေႃးဝႃႈမၼ်းလူႉမၼ်းၵွႆယဝ်ႉၼႃႇ တေမႃးပဵၼ်